မႂ်ႇသုင်ပီႈၼွင်ႉတႆးၽႅၼ်ႇလိၼ်ယၢဝ်းၶႃႈ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈ မိူဝ်ႈၼႆႉဝၼ်းထီႉ 25 လိူၼ်ထူၼ်ႈ 1 2021 ၶႃႈ ပီတႆးၶႃႈ 2115 ၼီႈ ၶမ်ႈၶိုၼ်းၼႂ်းဝၼ်းၸၼ်ၼႆႉၼေႃႈ ၶၢဝ်းယၢမ်း 6 မူင်း 44 ၼႃးထီးၶႃႈ ၼႂ်းမိူင်းၸိုင်ႈထႆး မႃးႁူပ်ႉၺႃးၵၼ်တင်းၶႃႈၸၢႆးယွတ်ႈၼုမ်ႇထႅင်ႈဝၼ်းၼိုင်ႈၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးယွတ်ႈၼုမ်ႇ တေမီးယူႇသၢမ်ႁူဝ်ၶေႃႈၶၢဝ်ႇ မႃးၼႄပီႈၼွင်ႉၽူႈပၼ်ႁႅင်းၶႃႈ ႁႂ်ႈပေႃးလႆႈထွမ်ႇလႆႈငိၼ်းၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ သိုၵ်းမၢၼ်ႈတၢႆသၢမ်ၵေႃႉ မၢတ်ႇၸဵပ်းတင်းၼမ် ၼႂ်းပၢင်တိုၵ်းၵၼ်တင်းတပ်ႉသိုၵ်းၸိုင်ႈတႆး RCSS/SSA။ ႁူဝ်ၶေႃႈၶၢဝ်ႇထီႉသွင် ၶွင်ႇသီႇဢဝ်ၶိုၼ်းၸိုင်ႈတႆး ဢွၵ်ႇၶေႃႈပိုၼ်ၽၢဝ်ႇ မွင်ၸႂ်ၸွမ်းလုင်းႁဵင်ဝၢၼ်ႈၵုင်းသႃႇ ၸႄႈဝဵင်းသီႇပေႃႉ ထုၵ်ႇၶႃႈႁႅမ်တၢႆ ၼႂ်းဝၼ်းထီႉ 25 လိူၼ်ထူၼ်ႈ 1 2021 ၼႆၶႃႈ။ ႁူဝ်ၶေႃႈၶၢဝ်ႇထီႉသၢမ် ၽူႈတႅၼ်းသၽႃးမႂ်ႇဝဵင်းသီႇပေႃႉ ၵၢဝ်ႇယွၼ်းႁႂ်ႈလုင်းသႅင်ႁၢၼ် ပဵၼ်ၵေႃႉလိုၼ်းသုတ်း ဢၼ်တၢႆယွၼ်ႉၸုမ်းတႆးယိပ်းၵွင်ႈၵၢင်ႇ ၼႆၶႃႈ။ ဢေႃႈၶႃႈ ၵေႃႈတၢင်းသုတ်း သင်ဝႃႈပီႈၼွင်ႉၶႃႈ ၶဝ်ႈမႃးတူၺ်းၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇၼႆႉ သင်ဝႃႈပီႈၼွင်ႉၶႃႈ ထုၵ်ႇၸႂ်ၼႆၵေႃႈ ယႃႇလိုမ်းၵူတ်းတိတ်းတၢမ်းဝႆႉပၼ်ၶႃႈ။ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈၼႃႇ ႁႂ်ႈပီႈၼွင်ႉတႆးၶႃႈ ပေႃးတေၶိုတ်းတၼ်းၶၢဝ်ႇဢွၼ်တၢင်းပိူၼ်ႈ မိူဝ်ႈလၢႆးၵၢၼ်ၽူတ်ႉတၢင်ႇၶၢဝ်ႇၶႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်းႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈၶၢဝ်ႇပၢင်တိုၵ်း ၼႂ်းမိူင်းသၼ်လွႆၸိုင်ႈတႆးၶႃႈ တေလႆႈႁၼ်ဝႃႈ ဢမ်ႇထိူတ်ႇဢမ်ႇဝၢႆး ဢမ်ႇၵိုတ်းဢမ်ႇလိူဝ်ႇၼႆႉၼေႃႈ။ ဝၼ်းမိူဝ်ႈၼႆႉၵေႃႈ သိုၵ်းမၢၼ်ႈၶိုၼ်ႈယိုဝ်း တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆးၶႃႈ RCSS/SSA ထႅင်ႈၶႃႈ။ သိုၵ်းမၢၼ်ႈတၢႆသၢမ်ၵေႃႉ မၢတ်ႇၸဵပ်းထႅင်ႈတင်းၼမ် ၼႂ်းပၢင်တိုၵ်းၵၼ်တင်းတပ်ႉသိုၵ်းၸိုင်ႈတႆး RCSS/SSA ၼႆၶႃႈ။ မိူဝ်ႈယၢမ်းၵၢင်ၼႂ်ၼၼ်ႉၼႃႇ သိုၵ်းမၢၼ်ႈၶိုၼ်ႈပိုတ်ႇၼႃႈသိုၵ်းၸူး တပ်ႉသိုၵ်းၸိုင်ႈတႆး RCSS/SSA ၵႅပ်ႉၼိုင်ႈ တီႈႁိမ်းဝၢၼ်ႈမွင်းႁွင်း ဢိူင်ႇၼမ်ႉတိုင်း ၸႄႈဝဵင်းမိူင်းပၼ်ႇ ၸႄႈတွၼ်ႈလၢင်းၶိူဝ်းသေ ထိုင်မႃးၶၢဝ်းယၢမ်းဝၢႆးဝၼ်းၼႆႉ သိုၵ်းမၢၼ်ႈဢဝ်မၢၵ်ႇလူင်ပိုတ်းယိုဝ်း RCSS/SSA ထႅင်ႈၼႆယဝ်ႉဝႃႈ။ ၵဵဝ်ႇလူၺ်ႈလွင်ႈပဵၼ်ပၢင်တိုၵ်းၼႆႉသေ မိူဝ်ႈၼႆႉဝၼ်းထီႉ 25 လိူၼ်ထူၼ်ႈ 1 2021 ၶႃႈ လိူၼ်ၵမ်မႂ်ႇ 13 ၶမ်ႈ ပီတႆး 2115 ၼီႈ ၶၢဝ်းယၢမ်းၵၢင်ၼႂ်မွၵ်ႈ 8 မူင်း 20 မိၼိတ်ႉ သိုၵ်းမၢၼ်ႈတပ်ႉ ၶလယ 575 ႁႅင်းၵူၼ်းမွၵ်ႈ 60 ၵေႃႉ ၶိုၼ်ႈယိုဝ်းတပ်ႉသိုၵ်းၸိုင်ႈတႆး RCSS/SSA တီႈႁိမ်းဝၢၼ်ႈမုင်ႈ ဝၢၼ်ႈမွင်းႁွင်းၼႆႉၼေႃႈ ဢၼ်ဢွၼ်တၢင်းသေ သွင်ၽၢႆႇလႆႈပဵၼ်ပၢင်တိုၵ်း ပိုတ်းယိုဝ်းၵၼ် ၶၢဝ်းတၢင်းႁိုင်မွၵ်ႈ 10 မိၼိတ်ႉ ဝႃႈၼႆ။ ၼႂ်းၶၢဝ်းတၢင်း 10 မိၼိတ်ႉၼၼ်ႉၵေႃႈ သိုၵ်းတပ်ႉသိုၵ်းၸိုင်ႈတႆး RCSS/SSA ယိုဝ်းတိူဝ်ႉၸပ်းသိုၵ်းမၢၼ်ႈတၢႆသၢမ်ၵေႃႉ မၢတ်ႇၸဵပ်းႁၢဝ်ႈႁႅင်းထႅင်ႈသီႇၵေႃႉၼႆယဝ်ႉ။ ယွၼ်ႉၽၢႆႇသိုၵ်းမၢၼ်ႈတူၵ်းသုမ်းၵူၼ်းၼႂ်းပၢင်တိုၵ်းၼမ်လႄႈ သိုၵ်းမၢၼ်ႈမီးလွင်ႈဢမ်ႇႁၢၼ်ႉၸႂ်သေ ထိုင်မႃးၶၢဝ်းယၢမ်းဝၢႆးဝၼ်း 3 မူင်း 19 မိၼိတ်ႉၼၼ်ႉ သိုၵ်းမၢၼ်ႈဢဝ်မၢၵ်ႇလူင် 60 mm တင်းၼမ် မႃးပိုတ်းယိုဝ်းတပ်ႉသိုၵ်းၸိုင်ႈတႆး RCSS/SSA ထႅင်ႈ တီႈႁိမ်းဝၢၼ်ႈမွင်းႁွင်းသေ ၽၢႆႇ RCSS ဢမ်ႇပႆႇတွပ်ႇၶိုၼ်းသင် ဝႃႈၼႆ။ ၵဵဝ်ႇလူၺ်ႈလွင်ႈလႆႈပဵၼ်ပၢင်တိုၵ်းၵၼ်မိူဝ်ႈၼႆႉ သိုၵ်းမၢၼ်ႈတင်ႈၸႂ်ဢဝ်ႁႅင်းသိုၵ်း ၶဝ်ႈၵႂႃႇၼႂ်းၼႃႈလိၼ် တပ်ႉသိုၵ်းၸိုင်ႈတႆး RCSS/SSA ၵုမ်းၵမ်ဝႆႉ လူၺ်ႈဢမ်ႇပွင်ႇလႅင်းထိုင်တီႈလုမ်းၵပ်းသၢၼ် RCSS လႄႈ ၸဝ်ႈၼႃႈတီႈ RCSS/SSA သင် တင်ႈၸႂ်ပိုတ်ႇၼႃႈသိုၵ်းၸူး တပ်ႉသိုၵ်းၸိုင်ႈတႆး RCSS/SSA ဢွၼ်တၢင်းထႅင်ႈယူႇယဝ်ႉ။ သိုၵ်းမၢၼ်ႈဢဝ်လွင်ႈတၢင်းဢၼ်ဝႃႈ ပဵၼ်သိုၵ်းလူင်ပွင်ၸိုင်ႈလႄႈ ၵႂႃႇမႃးလႂ်ၵေႃႈ ဢမ်ႇတၢပ်ႈလူဝ်ႇပွင်ႇလႅင်း ၸူးၽႂ်ၸုမ်းလႂ်ၼႆသေ တင်ႈၸႂ်ဢဝ်ႁႅင်းသိုၵ်း ၶဝ်ႈၼႂ်းပိုၼ်ႉတီႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းလႄႈ ပၢင်တိုၵ်းၸင်ႇလႆႈပဵၼ်ၵူၺ်းၼႆယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ ပၢင်တိုၵ်းတီႈ ၼႂ်းၸႄႈဝဵင်းမိူင်းပၼ်ႇၼႆႉၼေႃႈ ၸႄႈတွၼ်ႈလၢင်းၶိူဝ်း သိုၵ်းမၢၼ်ႈလႆႈတၢႆသၢမ်ၵေႃႉ ယဝ်ႉၵေႃႈ မၢတ်ႇၸဵပ်းထႅင်ႈတင်းၼမ်ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ သိုၵ်းမၢၼ်ႈ ပဵၼ်ပၢင်တိုၵ်းၵၼ်တင်းတပ်ႉသိုၵ်း ၶွင်ႇသီႇဢဝ်ၶိုၼ်းၸိုင်ႈတႆးၶႃႈ RCSS/SSA ဢမ်ႇထၢတ်ႇဢမ်ႇဝၢႆးၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉ ႁဝ်းၶႃႈတေလႆႈႁၼ်ဝႃႈ တပ်ႉသိုၵ်းၸိုင်ႈတႆးၶႃႈ RCSS/SSA ပဵၼ်ၸုမ်းလူင်းလၢႆးမိုဝ်းလိၵ်ႈၶေႃႈမၢႆ NCA ၼႆၶႃႈ။ ၼႂ်းလိၵ်ႈၶေႃႈမၢႆ NCA တွၼ်ႈၵၢၼ် 3 မၢႆ 3 မၢပ်ႇ 8 ႁူဝ်ၶေႃႈ သုၼ်ႇလႆႈလွင်ႈၵႂႃႇမႃးလွတ်ႈလႅဝ်း ၶွင်လုၵ်ႈတပ်ႉ သင်ဝႃႈပႃးၵွင်ႈၵၢင်ႇသေ မီးလွင်ႈလူဝ်ႇလႆႈၵႂႃႇမႃးၼႂ်းၼႃႈလိၼ် ဢၼ်မုၵ်ႉၸုမ်း ဢၼ်ၽၢႆႇၼိုင်ႈၵုမ်းထိင်းၼၼ်ႉ သွင်ၽၢႆႇဢုပ်ႇဢူဝ်းငုပ်ႉငီႉ ဢဝ်ၶေႃႈလႆႈၸႂ်ၵၼ်ယဝ်ႉသေ ၵႂႃႇမႃးလႆႈၼႆသေတႃႉ သိုၵ်းမၢၼ်ႈဢမ်ႇယွမ်းႁဵတ်းၸွမ်းလိၵ်ႈၶေႃႈမၢႆ NCA လႄႈ ပူၼ်ႉပႅၼ်ၽိတ်းၵႂႃႇၶေႃႈၼႆႉယူႇယဝ်ႉ။ သိုၵ်းမၢၼ်ႈတပ်ႉ ၶမယ 575 ၼႆႉ ငဝ်ႈတပ်ႉပၵ်း တီႈဝၢၼ်ႈၼွင်ပႃမူၼ်ႇ ဢိူင်ႇၼႃးလေႃး ၸႄႈဝဵင်းမိူင်းပၼ်ႇသေ ယူႇၽၢႆႇတႂ်ႈၵုမ်းၵမ် ၽႅၼ်ၵၢၼ်ယၢၼ်သိုၵ်း ၸကၶ မၢႆ 17 မိူင်းပၼ်ႇ တိူင်းသိုၵ်းဝၼ်းဢွၵ်ႇ ယလၶ ဝဵင်းၶူဝ်လမ် ၼႆယဝ်ႉ။ ဢေႃႈၶႃႈ သိုၵ်းမၢၼ်ႈတီႈဢၼ် ၶဝ်ႈမႃးပိုတ်းယိုဝ်းတပ်ႉသိုၵ်းၶွင်ႇသီႇၶုၼ်ၸိုင်ႈတႆးၶႃႈ ပွၵ်ႈၵမ်းၼႆႉၼႆႉၼေႃႈ ပဵၼ်သိုၵ်းမၢၼ်ႈ ဢၼ်ပၵ်းသဝ်းဝႆႉတီႈၼႂ်းၸႄႈဝဵင်းမိူင်းပၼ်ႇၶႃႈ ယဝ်ႉၵေႃႈ ယူႇၽၢႆႇတႂ်ႈၵုမ်းၵမ် သိုၵ်းမၢၼ်ႈ ဝဵင်းၶူဝ်လမ် ၸကၶ ၼႆႉၼေႃႈ ငဝ်ႈတပ်ႉ ယူႇဝႆႉတီႈဝဵင်းၶူဝ်လမ်ၶႃႈ ၸိုင်ႈတႆးပွတ်းၸၢၼ်း။ ဢေႃႈၶႃႈ ပၢင်တိုၵ်းပွၵ်ႈၵမ်းၼႆႉ ႁဵတ်းႁႂ်ႈသိုၵ်းမၢၼ်ႈ လႆႈလူႉတၢႆၵႂႃႇသၢမ်ၵေႃႉ မၢတ်ႇၸဵပ်းထႅင်ႈတင်းၼမ်ၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢေႃႈၶႃႈ တေလႆႈႁၼ်ဝႃႈ သိုၵ်းမၢၼ်ႈတင်ႈၸႂ်ပိုတ်ႇၼႃႈသိုၵ်းၸူး တပ်ႉသိုၵ်းၶွင်ႇသီႇၶုၼ်ၸိုင်ႈတႆးၶႃႈ RCSS ၼႆႉၶႃႈၼေႃႈ ဢွၼ်တၢင်းလႄႈ ႁဵတ်းႁႂ်ႈသိုၵ်းမၢၼ်ႈလႆႈလူႉသဵင်ႈတၢႆၵႂႃႇသၢမ်ၵေႃႉ မၢတ်ႇၸဵပ်းထႅင်ႈတင်းၼမ်ၼႆယဝ်ႉ။ ဢေႃႈၶႃႈ ဢေႃႈၶႃႈ ပဵၼ်ၸိူင်ႉၼႆၵေႃႈလီၼႆႉၼေႃႈၶႃႈ လူဝ်ႇလႆႈဢွၼ်ၵၼ်ပၼ်ႁႅင်းတပ်ႉသိုၵ်းၶွင်ႇသီႇၶုၼ်ၸိုင်ႈတႆးၶႃႈ RCSS ၼမ်ၼမ်ၼႆႉ ၼင်ႇႁိုဝ်ပေႃးတေမီးႁႅင်းၵူၼ်း ယဝ်ႉၵေႃႈ ၼင်ႇႁိုဝ်ပေႃးတေမီးႁႅင်းၸႂ် တႃႇတေတိုၵ်းလုပ်ႇၽူႈၶဵၼ် ဢွၵ်ႇၵႂႃႇၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ ၶၼ်ၶၼ်ၽႂ်းၽႂ်းၶႃႈ။ ဝၼ်းမိူဝ်ႈၼႆႉ ဝၼ်းၽုၵ်ႈၵေႃႈ ၼိုင်ႈၶႅၼ်းလီၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ တေပဵၼ်မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင် ဢၼ်ၼၼ်ႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ ၶွင်ႇသီႇၶုၼ်ၸိုင်ႈတႆးၶႃႈ တပ်ႉသိုၵ်းၸိုင်ႈတႆး RCSS/SSA ၼႆႉၼေႃႈ ဢွၵ်ႇၶေႃႈပိုၼ်ၽၢဝ်ႇ မွင်ႇၸႂ်ၸွမ်း လုင်းႁဵင် ဝၢၼ်ႈၵုင်းသႃႇ ၸႄႈဝဵင်းသီႇပေႃႉ ထုၵ်ႇၶႃႈႁႅမ်တၢႆၼႆၶႃႈ။ မိူဝ်ႈၼႆႉ ဝၼ်းထီႉ 25 လိူၼ်ထူၼ်ႈ 1 2021 ၶႃႈ။ ႁဝ်းၶႃႈလႆႈငိၼ်းဝႃႈ လုင်းႁဵင်ႁၢၼ် လုင်းႁဵင်သႅင်ႁၢၼ် ႁွင်ႉလုင်းဢွင်ႇပုၼ်ႉ လုင်းႁဵင် ဝၢၼ်ႈၵုင်းသႃႇ ဢိူင်ႇၵုင်းသႃႇ ၸႄႈဝဵင်းသီႇပေႃႉ လႆႈထုၵ်ႇ တပ်ႉသိုၵ်းဝၢၼ်ႈႁႆး SSPP တီႉၺွပ်းၵႂႃႇ ၸဵမ်မိူဝ်ႈဝၼ်းထီႉ 7 လိူၼ်ထူၼ်ႈ 1 2021 သေ ထုၵ်ႇၶႃႈႁႅမ်တၢႆၼႆႉ ယူႇတီႈၶွင်ႇသီႇၶုၼ်ၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ႁဝ်းၶႃႈ ပဵၼ်ဢၼ်ယိၼ်းသေလၢႆ မွင်ႇၸႂ်ၸွမ်း ပီႈၼွင်ႉၼႂ်းၼႃႈႁိူၼ်းလုင်းႁဵင်ႁၢၼ်ယူႇယဝ်ႉ။ လုင်းသႅင်ႁၢၼ်ၼႆႉ ယၢမ်ႈႁပ်ႉထမ်းၵၢၼ်ဢုပ်ႉပိူင်ႇ ၼႃႈဝၢၼ်ႈတႃသူၼ်မႃးသွင်ပၢၼ် ႁဵတ်းၵၢၼ်ပုၼ်ႈတႃႇၵူၼ်းတင်းၼမ် လႄႈ ပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၶႃႈ ၵေႃႉၼိုင်ႈသေ ၵူၼ်းဝၢၼ်ႈၵူၼ်းသူၼ်ၵေႃႈ ဢွၼ်ၵၼ်ၼပ်ႉယမ် ဢဝ်ၵုင်ႇမုၼ်လုင်းႁဵင်ဝႆႉယူႇ။ ယွၼ်ႉပိူဝ်ႈမီးလွင်ႈထၢင်ႇထိူမ် ထၢင်ႇၽိတ်းဢိတ်းဢွတ်းၵူၺ်းသေ ထိုင်တီႈတီႉၺွပ်း ႁႅမ်တၢႆလုင်းသႅင်ႁၢၼ် ၵေႃႉဢၼ်ႁပ်ႉၵၢၼ်ပုၼ်ႈတႃႇၵူၼ်းတင်းၼမ် ၸိူင်ႉၼႆ ပဵၼ်လွင်ႈႁဵတ်းသၢင်ႈ ဢၼ်ဢမ်ႇမႅၼ်ႈၸွမ်းတြႃးသေ ပဵၼ်လွင်ႈလူႉယႂ်ႇသုမ်းလူင် ပုၼ်ႈတႃႇၵူၼ်းဝၢၼ်ႈၵူၼ်းမိူင်းလႄႈ ၵူၼ်းတင်းၼမ် တႄႉတႄႉဝႃႈဝႃႈယူႇၼႆယဝ်ႉ။ ၵၢၼ်လုၵ်ႉၽိုၼ်ႉဢၼ်ဝႃႈၼႆႉ လုၵ်ႉၽိုၼ်ႉႁဵတ်းၵၢၼ်ပုၼ်ႈတႃႇၵၢၼ်ဝၢၼ်ႈမိူင်း ဢိၵ်ႇတင်းၵူၼ်းမိူင်း ႁႂ်ႈပေႃးတေလႆႈယူႇၵတ်းၵတ်းယဵၼ်ယဵၼ်ၼႆလႄႈ ၵၢၼ်ၶႃႈႁႅမ်တၢႆၵူၼ်းမိူင်း ဢၼ်ဢမ်ႇမီးတၢင်းၽိတ်းသင်ၸိူဝ်းၼႆႉ မိူၼ်တင်းသၢၼ်ၶတ်း တၢင်းယိူင်းဢၢၼ်း လၢႆးလုၵ်ႉၽိုၼ်ႉၼၼ်ႉယဝ်ႉ။ ယူႇတီႈမုၵ်ႉၸုမ်းႁဝ်းၶႃႈ တေပၼ်ႁႅင်းၸႂ်လႄႈ ၵမ်ႉၸွႆႈထႅမ်ပၼ် ၵူၼ်းၼႂ်းၼႃႈႁေႃ တေႃႇႁိူၼ်းလုင်းသႅင်ႁၢၼ်ၵႂႃႇ ၼင်ႇၵႃႈပွင်ပဵၼ်လႆႈၼၼ်ႉသေ ယွၼ်းသူးပၼ်ႁႂ်ႈ ပိၼ်ႇငဵၼ်ႇ ၶွၼ်ငဝ်း လုင်းသႅင်ႁၢၼ် ႁွတ်ႈထိုင် သုၵတိ တီႈၵတ်းယဵၼ်သေၵမ်းၼႆ ၸင်ႇလႆႈဢွၵ်ႇၶေႃႈပိုၼ်ၽၢဝ်ႇယူႇယဝ်ႉ။ ဢေႃႈၶႃႈ ၼၼ်ႉၵေႃႈ ပဵၼ်လိၵ်ႈဢွၵ်ႇၶေႃႈပိုၼ်ၽၢဝ်ႇ ၶွင်တပ်ႉသိုၵ်းၶွင်ႇသီႇၶုၼ်ၸိုင်ႈတႆးၶႃႈ RCSS ၼႆႉၼေႃႈ ၵေႃႈလႆႈဢွၵ်ႇဝၼ်းမိူဝ်ႈၼႆႉၼႆႉၼေႃႈ ၵေႃႈပဵၼ်လိၵ်ႈမွင်ႇၸႂ်ၸွမ်း လုင်းႁဵင်သႅင်ႁၢၼ်ႁဝ်းၶႃႈၼႆႉၼေႃႈ တီႈဢၼ်ပဵၼ်ပူႇႁဵင်ဝၢၼ်ႈၵုင်းသႃႇ ဢိူင်ႇၵုင်းသႃႇ ၸႄႈဝဵင်းသီႇပေႃႉ ၸိုင်ႈတႆးပွတ်းႁွင်ႇ လႆႈထုၵ်ႇသိုၵ်းဝၢၼ်ႈႁႆး SSPP ၼႆႉၼေႃႈ ၶႃႈႁႅမ်တၢႆၵႂႃႇ မိူဝ်ႈလၢႆဝၼ်းပူၼ်ႉမႃးၼၼ်ႉၼႆႉၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 25 ၶႃႈ။ ပူၼ်ႉမႃး ပူၼ်ႉမႃးမွၵ်ႈ ဢႃးတိတ်ႉၼိုင်ႈၵေႃႈ မွၵ်ႈ 7 ဝၼ်းၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈႁၼ်ဝႃႈ ပဵၼ်လွင်ႈႁူၵ်ႉႁၢႆႉ လႄႈ လွင်ႈဢမ်ႇၸွမ်းတြႃး ဢမ်ႇမီးပွၵ်ႈပိူင်ၼႆႉၼေႃႈ။ ၶႃႈႁႅမ်တၢႆၵူၼ်းလူၺ်ႈ ဢမ်ႇမီးတၢင်းၽိတ်းသင်ၼႆႉၼေႃႈ။ မီးတၢင်းၽိတ်းၵေႃႈ ဢိတ်းဢွတ်းၵူၺ်း လူဝ်ႇလႆႈပွႆႇဝၢင်းၶႂၢင်းပၼ်ၵၼ်လႆႈယူႇၼႆႉၼေႃႈ။ ႁဝ်းၶႃႈပဵၼ်သိုၵ်း တႃႇတေဢဝ်တိုၵ်းၵႃႈဝၢၼ်ႈဢဝ်မိူင်း ယဝ်ႉၵေႃႈ တႃႇတေၵႅတ်ႇၶႄႁႄႉၵင်ႈပၼ် ပေႃႈမႄႈၵူၼ်းမိူင်း ဢမ်ႇၸႂ်ႈဝႃႈ ပဵၼ်သိုၵ်းလိူင်ႈၸိူင်း ၶႂ်ႈႁႅမ်တၢႆၵူၼ်းဝၢၼ်ႈၵူၼ်းမိူင်း ၶိင်ႇလႂ်ယၢမ်းလႂ်ၵေႃႈလႆႈ။ ဢၼ်ၼႆႉ မၼ်းဢမ်ႇထုၵ်ႇမႅၼ်ႈ သိုၵ်းလုၵ်ႉၽိုၼ်ႉၼႆႉၼေႃႈ။ သိုၵ်းလုၵ်ႉၽိုၼ်ႉဢၼ်ၼၼ်ႉ ႁဝ်းၶႃႈလူဝ်ႇလႆႈပဵၼ်ႁူဝ်ပၼ် ပေႃႈမႄႈၵူၼ်းမိူင်း လူဝ်ႇလႆႈၵႅတ်ႇၶႄႁႄႉၵင်ႈ ၽေးၶဵၼ်ပၼ် ပေႃႈမႄႈၵူၼ်းမိူင်းၶႃႈ။ ၼင်ႇႁိုဝ် ပေႃႈမႄႈၵူၼ်းမိူင်း ပေႃးတေလႆႈယူႇၵတ်းယဵၼ် ဢမ်ႇမီးၽူႈၶဵၼ်မႃးယႃႉမႃးၵဝ်း။ ပေႃးၶႃႈတေမႃးတူၺ်း လၢႆးႁဵတ်းသၢင်ႈ သိုၵ်းဝၢၼ်ႈႁႆး ဝၼ်းမိူဝ်ႈၼႆႉၼႆႉၼေႃႈ မိူၼ်တင်း ၸုမ်းၸူၼ်လူင်ၵေႃႈဝႃႈလႆႈၶႃႈ။ ၵွပ်ႈဝႃႈ လၢႆးႁဵတ်းလၢႆးသၢင်ႈၶဝ်ၼၼ်ႉ ဢမ်ႇမိူၼ်သိုၵ်းလုၵ်ႉၽိုၼ်ႉသေဢိတ်းၼႆႉၼေႃႈ။ ဢေႃႈၶႃႈ ပေႃးၶႃႈတေလႆႈႁၼ်ၼႆႉ မိူၼ်ၼင်ႇ ၽူႈၶၢၼ်ပၢၵ်ႇ တပ်ႉသိုၵ်း SP ဝၢၼ်ႈႁႆး ဢွၵ်ႇမႃးပိုၼ်ၽၢဝ်ႇဝႃႈ လွင်ႈၶဝ်လႆႈယိုဝ်းၵၼ်ၼၼ်ႉ ဢမ်ႇလႆႈတင်ႈၸႂ်ၼႆ။ ယဝ်ႉၵေႃႈ ၶဝ်လၢတ်ႈဝႃႈ ႁူႉၸၵ်းၵၼ်လီၶႃႈ တင်းလူင်ႁဵင်ႁၢၼ်ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပီႈၼွင်ႉၶႃႈ ဝူၼ်ႉဢဝ် ၶဝ်ႁူႉၸၵ်းၵၼ်လီၵေႃႈ သမ်ႉယိုဝ်းတၢႆပႅတ်ႈယူႇၼႆႉၼေႃႈ။ သင်ဝႃႈၶဝ်ဢမ်ႇႁူႉၸၵ်းတႄႉၵေႃႈ ဝူၼ်ႉဝႃႈ တေဢမ်ႇၵိုတ်းဢမ်ႇလိူဝ်ယဝ်ႉၼႆႉၼေႃႈ။ ဢေႃႈၶႃႈ ၼႆႉၶဝ်လၢတ်ႈဝႃႈ မိူဝ်ႈၽွင်းယၢမ်း ၵႂႃႇတီႉၺွပ်းလုင်းႁဵင်ႁၢၼ်မႃးၼၼ်ႉ လုင်းႁဵင်ႁၢၼ် လႆႈလႅၼ်ႈပၢႆႈသေလႄႈ ၶဝ်လႆႈဢဝ်ၵွင်ႈယိုဝ်းသႂ်ႇ ယဝ်ႉၵေႃႈ လႆႈတၢႆၵူၺ်းၼႆႉ ပီႈၼွင်ႉၸၢဝ်းၶိူဝ်းမိူင်းသလၢႆး သိုဝ်ႈတႆးႁဝ်းၶႃႈ ယုမ်ႇယူႇၶႃႈၼႆႉၶႃႈ။ ၸႂ်ႈယုမ်ႇတႄႉၵေႃႈ ဢမ်ႇယုမ်ႇၼႆႉၼေႃႈ။ ဢေႃႈၶႃႈ ၵူၼ်းထဝ်ႈဢသၢၵ်ႈ 50-60 ယဝ်ႉၼႆႉၼေႃႈ တႃႇတေလႅၼ်ႈပၢႆႈၼၼ်ႉ ဝူၼ်ႉဝႃႈ ပဵၼ်ၵႂႃႇဢမ်ႇလႆႈၼႆႉၼေႃႈ။ ၵၢၼ်ၺွပ်းၵူၼ်းတီႉၵူၼ်းၵေႃႈ ႁူႉတိုၼ်းဝႃႈ တေမတ်ႉဝႆႉၶႃႈ။ တႃႇတေလႅၼ်ႈပၢႆႈၼၼ်ႉ ဝူၼ်ႉဝႃႈ ဢမ်ႇမီးၼႆႉၼေႃႈ။ ၵွပ်ႈၼၼ် တေလႆႈႁၼ်ဝႃႈ ၽူႈၶၢၼ်ပၢၵ်ႇ တပ်ႉသိုၵ်း SSPP ဝၢၼ်ႈႁႆး ဢွၵ်ႇမႃးလွၵ်ႇလႅၼ် ၵူၼ်းဝၢၼ်ႈၵူၼ်းမိူင်းၵူၺ်းၼႆႉၼေႃႈ ဢမ်ႇၸႂ်ႈ လွင်ႈပဵၼ်တႄႉမီးတႄႉၶႃႈ။ လွင်ႈပဵၼ်တႄႉမီးတႄႉၼၼ်ႉၵေႃႈ ၶဝ်တင်ႈၸႂ်ယိုဝ်း တင်ႈၸႂ်ႁႅမ် ယဝ်ႉၵေႃႈ တင်ႈၸႂ်ၶႃႈတၢႆ ၶႃႈၸၢႆးၼုမ်ႇ ဝူၼ်ႉဝႃႈၸိူင်ႉၼၼ်ၶႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇပၼ်ၼႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသၢမ်ၼႆႉၼေႃႈ။ ဢေႃႈၶႃႈ သိုပ်ႇပၼ်ၼႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသၢမ်ၶႃႈ။ ၽူႈတႅၼ်းသၽႃးမႂ်ႇ ဝဵင်းသီႇပေႃႉ ၵၢဝ်ႇယွၼ်းႁႂ်ႈလုင်းႁဵင်သႅင်ႁၢၼ် ပဵၼ်ၵေႃႉလိုၼ်းသုတ်း ဢၼ်တၢႆယွၼ်ႉၸုမ်းယိပ်းၵွင်ႈၵၢင်ႇ ၼႂ်းမိူင်းတႆးၼႆၶႃႈ။ လုင်းသႅင်ႁၢၼ် ၽူႈၵွၼ်းဢိူင်ႇၵုင်းသႃႇ ၸႄႈဝဵင်းသီႇပေႃႉ ၺႃးယိုဝ်းတၢႆၼႆႉ ၽူႈတႅၼ်းသၽႃး ၸႄႈဝဵင်းသီႇပေႃႉ ၼၢင်းမွၼ်းပဝ်း ၵၢဝ်ႇယွၼ်းဝႃႈ ႁႂ်ႈလုင်းသႅင်ႁၢၼ် ပဵၼ်ၵေႃႉလိုၼ်းသုတ်း ဢၼ်ပဵၼ်တႆးသေ လႆႈတၢႆယွၼ်ႉၸုမ်းသိုၵ်းတႆးၼၼ်ႉ ဝႃႈၼႆ။ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 1 2021 ၼၼ်ႉ ၼၢင်းမွၼ်းပဝ်း ၽူႈတႅၼ်းသၽႃး ၸႄႈဝဵင်း ၶဵတ်ႇလိူၵ်ႈတင်ႈမၢႆ 1 ဢိၵ်ႇပႃး ပႃႇတီႇႁူဝ်သိူဝ် ၼႂ်းၸႄႈဝဵင်းသီႇပေႃႉ ၵမ်ႈၽွင်ႈ သင်ႇၶၸဝ်ႈ လႄႈ ၸုမ်းတူင်ႇဝူင်းၵူၼ်း ၸုမ်းဝူင်းမႅတ်ႉတႃႇ ၵႂႃႇႁႃဢဝ်တူဝ်တၢႆ ၸုတ်ႇၽဝ် လူႇတၢၼ်းယၢတ်ႇၼမ်ႉပၼ် ႁႂ်ႈလုင်းသႅင်ႁၢၼ် ၽူႈၵွၼ်းဢိူင်ႇၵုင်းသႃႇ ၸႄႈဝဵင်းသီႇပေႃႉ ၽူႈၶဝ်ႈၸုမ်း ဝူင်းမႅတ်ႉတႃႇသီႇပေႃႉ ၵေႃႉဢၼ်ၺႃးယိုဝ်းတၢႆၼၼ်ႉ ႁႂ်ႈႁွတ်ႈၵႂႃႇတီႈၵတ်းယဵၼ်ၼႆယဝ်ႉ။ ၼၢင်းမွၼ်းပဝ်း ဢွၵ်ႇသဵင်ႁႆႈသေ လၢတ်ႈတီႈၸုမ်းၶၢဝ်ႇၽူႈတွႆႇႁွၵ်ႈဝႃႈ ၶႂ်ႈႁႂ်ႈၽူႈယႂ်ႇၵူၼ်းလူင်ၶဝ် ဢွၼ်ၵၼ်ထတ်းသၢင်တူၺ်းၶိုၼ်း ပေႃႇလသီႇၶဝ် ၸုမ်းယိပ်းၵွင်ႈၵၢင်ႇ တင်းမူတ်းတင်းသဵင်ႈ ဢမ်ႇၸႂ်ႈဝႃႈၸုမ်းလဵဝ် ၸွမ်းၼႃႈတီႈၼႆႉ ယႃႇႁႂ်ႈၵူၼ်းမိူင်း ပေႃးလႆႈပဵၼ် ၸၢၵ်ႇယွၼ်ႉမၼ်းထႅင်ႈ ႁႂ်ႈသုတ်းယဝ်ႉတီႈလုင်းသႅင်ႁၢၼ်ၼႆႉ ၵေႃႉလဵဝ်ၵူၺ်း။ ပေႃးမီးပၼ်ႁႃမႃးၵေႃႈ ႁႂ်ႈဢွၼ်ႁွင်ႉ ပေႃႈမႄႈၵူၼ်းမိူင်း ဢိၵ်ႇပႃးၽူႈတႅၼ်းၽွင်း ႁႂ်ႈပေႃးႁူမ်ႈႁူႉႁူမ်ႈငိၼ်းၸွမ်း ၸွမ်းၼင်ႇမၼ်းထုၵ်ႇမႅၼ်ႈ ဢမ်ႇသၢင်ႇထုၵ်ႇႁေယဝ်ႉ ၸင်ႇၵွႆႈႁဵတ်း ဝႃႈၼႆ။ လုင်းသႅင်ႁၢၼ်ၼႆႉ ႁၢႆဢွၵ်ႇၵႂႃႇႁိူၼ်း ၸဵမ်မိူဝ်ႈဝၼ်းထီႉ 7 လိူၼ်ထူၼ်ႈ 1 2021 ၶႃႈ လႆႈလူႉတၢႆၵႂႃႇ ဝၼ်းၼၼ်ႉၵမ်းလဵဝ်။ ၽူႈၶၢၼ်ပၢၵ်ႇ ပႃႇတီႇမႂ်ႇသုင်ၸိုင်ႈတႆးဝႃႈ လႆႈႁႅၼ်းသွမ်း ယွမ်းၼမ်းတၢင်းၽိတ်း တီႈသင်ႇၶၸဝ်ႈသေ ႁူမ်ႈလူႇတၢၼ်းပၼ်ၸွမ်း ၼႂ်းဝၼ်းထီႉ 22 လိူၼ်ထူၼ်ႈ 1 2021 ၼၼ်ႉယဝ်ႉ။ ၸဝ်ႈၽူင်းႁၢၼ် လၢတ်ႈၼႄၼင်ႇၼႆ။ မၼ်းမႃးထွၵ်ႈၶၢမ်ႇပၼ် ၵူၼ်းသိုၵ်းတၢင်ႇၸုမ်းသွင်ၵေႃႉ ဝႃႈပဵၼ်လၢၼ်မၼ်းဝႃႈ ၵူၼ်းႁဝ်းၶႃႈသမ်ႉ ဝႃႈႁႂ်ႈလႆႈမိူဝ်းဢုပ်ႇၵၼ်တီႈငဝ်ႈငုၼ်းဝၢၼ်ႈႁႆး မၼ်းၵေႃႈမႃးၸွမ်းဢေႃႈ။ မၼ်းဢမ်ႇယုမ်ႇတူဝ်မၼ်းယဝ်ႉ။ ထိုင်ၵၢင်တၢင်း ၽွင်းႁူဝ်ၶမ်ႈလပ်းသိင်ႇ သမ်ႉယွၼ်းၵိုတ်းဢွၵ်ႇၼွၵ်ႈႁေ လႅၼ်ႈပၢႆႈလႄႈ ၺႃးၽၢႆႇႁူမ်ႇလူမ်ႈယိုဝ်းၼၼ်ႉၶႃႈၼႃႇ။ ၸွမ်းၼင်ႇပေႃႇလသီႇတပ်ႉသိုၵ်းမီးၼၼ်ႉ တေလႆႈယိုဝ်းလွၵ်ႇသေ တီႉၶိုၼ်း သမ်ႉၵႂႃႇၸပ်းၺႃးတီႈယမ်မၼ်းသေ လႆႈတၢႆ လႆႈႁၢႆၵႂႃႇ။ ဢၼ်လႆႈႁဵတ်းမႅၼ်ႈၼႆႉ ႁဝ်းၶႃႈၵေႃႈယွမ်းၼွမ်းၶႃႈဢေႃႈ။ ၵၼ်ႇတေႃးသင်ႇၶၸဝ်ႈသေ ႁႅၼ်းလူႇႁႅၼ်းတၢၼ်းပၼ် မိူဝ်ႈဝၼ်းထီႉ 22 လိူၼ်ထူၼ်ႈ 1 2021 ၼၼ်ႉဢေႃႈ။ ၸဝ်ႈႁၢၼ် ၽူင်းႁၢၼ် လၢတ်ႈၼႄၼင်ႇၼႆၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ ၸဝ်ႈႁၢၼ် ၽူင်းႁၢၼ်ၼႆႉ ၵေႃႉပဵၼ်ၽူႈၶၢၼ်ပၢၵ်ႇ တပ်ႉသိုၵ်းဝၢၼ်ႈႁႆးၶႃႈ ဢွၵ်ႇမႃးလၢတ်ႈၼင်ႇၼႆၼႆႉၶႃႈၼေႃႈ။ ဢေႃႈၶႃႈ ၵဵဝ်ႇၵပ်းလွင်ႈၼႆႉသေ လုၵ်ႈယိင်းလုင်းသႅင်ႁၢၼ် ၵေႃႉဢၼ်ယူႇတီႈဝဵင်းတႃႈၶီႈလဵၵ်းၼၼ်ႉ လၢတ်ႈဝႃႈ တပ်ႉသိုၵ်း SSPP ၼႄးလုင်းသႅင်ႁၢၼ် ပဵၼ်ၵူၼ်း RCSS သေ တီႉၺွပ်းဝႃႈၼႆ။ ၼၢင်းမေႃသႅင်လႅင်း ၵေႃႉပဵၼ်လုၵ်ႈယိင်းလုင်းသႅင်ႁၢၼ် လၢတ်ႈဝႃႈ ၶဝ်ၼႄးဝႃႈ ဢူႈႁဝ်းပဵၼ်ၵူၼ်း RCSS ၼႆသေ မႃးတီႉၺွပ်းၵႂႃႇႁေ ဢဝ်ၵႂႃႇႁႅမ်တၢႆၶႃႈဢေႃႈ။ ၵႄႈလိတ်ႈပၼ်ႁႃ တေႃႇပေႃးထိုင်တၢႆၼႆႉတႄႉ မၼ်းတူၵ်းတႅမ်ႇတႄႉယဝ်ႉဝႃႈၼႆ။ ၸဝ်ႈႁၢၼ် ၽူင်းႁၢၼ်တႄႉ လၢတ်ႈဝႃႈ လုင်းသႅင်ႁၢၼ်ၼႆႉ ဢမ်ႇၸႂ်ႈၵူၼ်းသိုၵ်း RCSS ပဵၼ်ၵူၼ်းႁၢပ်ႇၵၢၼ်ၼႂ်း SSPP ႁပ်ႉဝႆႉၸၼ်ႉၽူႈၵွၼ်းဢိူင်ႇ ဢမ်ႇၸႂ်ႈလုင်းႁဵင်ဝႃႈၼႆ။ လုင်းသႅင်ႁၢၼ်ၼႆႉ ပဵၼ်ၽူႈၵွၼ်းဢိူင်ႇၵုင်းသႃႇ ၸုမ်းလႂ်ၶဝ်ႈဝၢၼ်ႈမႃးၵေႃႈ လႆႈၸွႆႈထႅမ်။ မၼ်းၸၢႆးၼႆႉ တႄႇၼႃႈႁိူၼ်းသွင်ပၢၼ် မီးလုၵ်ႈယိင်းသွင်ၵေႃႉ တင်းမေးၵေႃႉငဝ်ႈ ဢမ်ႇယူႇၸွမ်းဝႆႉသေၵေႃႉ ဢၼ်ယူႇၵိုၵ်းဝႆႉ တေႃႇပေႃးၺႃးယိုဝ်းတၢႆၼႆႉတႄႉ ပဵၼ်မေးၵေႃႉတႄႇၼႃႈႁိူၼ်းၵိုၵ်းၵမ်းထီႉသွင် ဝႃႈၼႆ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ လုင်းႁဵင်သႅင်ႁၢၼ် ၵေႃႉဢၼ်ပဵၼ်ပူႇႁဵင်ဝၢၼ်ႈၵုင်းသႃႇၼႆႉၼေႃႈ ဢၼ်ၼႆႉၶႃႈ လႆႈထုၵ်ႇသိုၵ်းဝၢၼ်ႈႁႆး လႆႈယိုဝ်းတၢႆၵႂႃႇယဝ်ႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ တပ်ႉသိုၵ်းဝၢၼ်ႈႁႆးၵေႃႈ ဢွၵ်ႇမႃးယွမ်းႁပ်ႉယဝ်ႉၼႆႉၼေႃႈ ဝႃႈပဵၼ်ၵူၼ်းယိုဝ်းတၢႆၼႆႉၼေႃႈ။ ၶဝ်လၢတ်ႈဝႃႈ ဢမ်ႇလႆႈတင်ႈၸႂ် တေတင်ႈၸႂ်ႁႃႉ ဢမ်ႇတင်ႈၸႂ်ႁႃႉၼႆၵေႃႈ လႆႈလူႉလႆႈတၢႆၵႂႃႇယဝ်ႉၼႆႉၼေႃႈ။ ဝၼ်းမိူဝ်းၼႃႈမႃး ယႃႇႁႂ်ႈလႆႈမီးထႅင်ႈၼႆႉၼေႃႈ။ ၵၢၼ်ၶႃႈႁႅမ်တၢႆ တႆးတေႃႇတႆး ႁဝ်းၶႃႈတေလႆႈႁၼ်ဝႃႈ မိူဝ်ႈၵွၼ်ႇပူၼ်ႉမႃး မၼ်းၵေႃႈဢမ်ႇပေႃးယၢမ်ႈမီးၼႆႉၼေႃႈ။ ႁဝ်းၶႃႈတေလႆႈႁၼ် မိူဝ်ႈပၢၼ်ၵွၼ်ႇတႄႉၵေႃႈ တေမီးသိုၵ်းမၢၼ်ႈ ၵမ်ႇလမ်သႃး ဢၼ်ၼႆႉၶႃႈ ၵႆႉမႃးဢဝ်ပူႇႁဵင်ပူႇၵၢင်ႉ ၼႂ်းမိူင်းသၼ်လွႆၸိုင်ႈတႆးၶႃႈ ၵႂႃႇႁႅမ်တၢႆပႅတ်ႈၼႆႉၼေႃႈ။ ၵူၺ်းယၢမ်းလဵဝ် သိုၵ်းဝၢၼ်ႈႁႆး သမ်ႉမႃးႁဵတ်းမိူၼ်သိုၵ်းမၢၼ်ႈ မိူၼ်မိူဝ်ႈၵၢပ်ႈပၢၼ်တႅပ်းသီႇတႅပ်းၼႆႉၼေႃႈ မိူၼ်မိူဝ်ႈပၢၼ်ၼၼ်ႉၶႃႈ။ ယၢမ်းလဵဝ် သိုၵ်းဝၢၼ်ႈႁႆး သမ်ႉၶႃႈႁႅမ်တၢႆ ပူႇႁဵင်ပူႇၵၢင်ႉ ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈထႅင်ႈၼႆႉၼေႃႈ။ ဢၼ်ၼႆႉၵေႃႈ ဝၼ်းမိူဝ်းၼႃႈမႃး သင်ဝႃႈသိုၵ်းဝၢၼ်ႈႁႆး ပွင်ႇၸႂ် လူဝ်ႇလႆႈမူၼ်ႉမႄးယဝ်ႉၶႃႈ။ ၵၢၼ်ႁႅမ်တၢႆ တႆးတေႃႇတႆးၼႆႉ မၼ်းတူၵ်းတႅမ်ႇတႄႉၶႃႈ။ မၼ်းတေႁဵတ်းႁႂ်ႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး ဢမ်ႇယုမ်ႇယမ်တပ်ႉသိုၵ်းဝၢၼ်ႈႁႆးၵႂႃႇထႅင်ႈယဝ်ႉၼႆႉၼေႃႈ။ သင်ဝႃႈလၢႆးႁဵတ်းလၢႆးသၢင်ႈ သိုၵ်းဝၢၼ်ႈႁႆး ပဵၼ်ဝႆႉၸိူင်ႉၼႆ မိူၼ်ၼင်ႇဝၼ်းမိူဝ်ႈၼႆႉၶႃႈ။ ဢေႃႈၶႃႈ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၶႃႈ။ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ မႂ်ႇသုင်ၶႃႈ။